မီးသိတ်ႉယူႇ ၵႄႈလိတ်ႈပၼ်ႁႃ ဢၼ်ပဵၼ်မႃးၼၼ်ႉ။ တွၼ်ႈတႃႇၵႄႈလိတ်ႈပၼ်ႁႃ လွင်ႈၸုမ်းမႅင်းပွင်ႇၶဝ် ၵႅင်ႈသမူလႆႈလႄႈ တၢင်းယၢပ်ႇၽိုတ်ႇပီႈၼွင်ႉတႆး ထူပ်းၺႃးယူႇၼၼ်ႉ သမႃႇၶူမ်းပၢႆးပိင်ႇၺႃႇလႄႈ လိၵ်ႈလၢႆးတႆး Tai Yai Education and Culture Association ဢွၼ်ႁူဝ်ၼမ်းၼႃႈ ၸတ်းႁဵတ်းပၢင်ဢုပ်ႇၵုမ်လႄႈ လႆႈၸႂ်တူၵ်းလူင်းဝႃႈ ၸဝ်ႈၼႃႈတီႈထႆးလႄႈ ပီႈၼွင်ႉတႆး တေႁူမ်ႈမိုဝ်းၵႄႈလိတ်ႈပၼ်ႁႃ ပိူဝ်ႈတႃႇႁႄႉၵင်ႈ ယႃႇႁႂ်ႈပဵၼ်မႃးထႅင်ႈ။ ပိူၼ်ႈဝႃႈဝႆႉဝႃႈ ၵူၼ်းသႅၼ်ၼၼ်ႉ ၵူဝ် ပိူၼ်ႈၵူဝ်ၵူၼ်းၼိုင်ႈၼႂ်းသႅၼ်ၼၼ်ႉ ႁဵတ်းႁႂ်ႈၵူၼ်းတင်းသႅၼ်ၼၼ်ႉလႄႈ မီးလွင်ႈၸိူၵ်ႈမႆႈတုမ်ႉတိူဝ်ႉၵေႃႈပဵၼ်ၼၼ်။ ပၢင်ဢုပ်ႇၵုမ်ၵမ်းၼႆႉ သႂ်ႇၸိုဝ်ႈဝႃႈ ပၢင်ဢုပ်ႇၵုမ်ပိူဝ်ႈသၢင်ႈၵႂၢမ်းၶဝ်ႈၸႂ်ၵၼ်လႄႈ ၵၢၼ်ယူႇႁူမ်ႈၵၼ်ၼႂ်းတူင်ႇဝူင်းၵူၼ်းၼႆသေ ၸတ်းႁဵတ်းမိူဝ်ႈဝၼ်းထီႉ 21 လိူၼ်ၸူႇလၢႆႇ ဝၢႆးဝၼ်း 1 မူင်းတေႃႇ 5 မူင်း တီႈဝတ်ႉၵူႇတဝ်ႈ ဢိူင်ႇသီႇၽုမ်း ဝဵင်းၵဵင်းမႂ်ႇ ၸိုင်ႈထႆး။ ၸဝ်ႈၼႃႈတီႈထႆး ၾၢႆႇဢုပ်ႉပိူင်ႇ ၾၢႆႇပလိၵ်ႈ ၾၢႆႇႁဵတ်းဝတ်းဝႆ ၾၢႆႇပူၵ်းပွင်ၶဝ် ၶိုၼ်ႈႁွတ်ႈ။ မၼ်းတေပဵၼ်လွင်ႈၼိုင်ႈသွင်တၢင်းၶႃႈၼေႃႈ။ ၼိုင်ႈၼၼ်ႉ ႁဝ်းၶႃႈဝႃႈ ၼႂ်းသမႃႇၶူမ်းႁဝ်းၶႃႈ ပဵၼ်မႃး ၵွပ်ႈပိူဝ်ႈဝႃႈ တႃႇႁႂ်ႈမီးဢွင်ႈတီႈ ပီႈၼွင်ႉၶႃႈ လႆႈထူပ်းၺႃးၵၼ် ထူပ်းၺႃးၵၼ် ဢဝ်ဝၼ်းၼၼ်ႉ လွင်ႈလီလွင်ႈၸႃႉ ၵေႃႈတေလႆႈၶဝ်ႈႁႃၵၼ် ၼၼ်ႉႁဝ်းၶႃႈ ပိူဝ်ႈဝႃႈ သွင် ဢိင်ၼိူဝ်ငဝ်းလၢႆး ၼႂ်းၵဵင်းမႂ်ႇ ပဵၼ်မႃး လွင်ႈႁႂ်ႈၸိုဝ်ႈသဵင်တႆးၶႃႈ သမ်ႉပေႃးလူႉၵႂႃႇ ပေႃးလီ ပိူင်ဢၼ်လီၼႆႉ ႁဝ်းၶႃႈၵႂႃႇၼေႃႈ။ ၵွပ်ႈၼၼ် ႁဝ်းၶႃႈတေၵႄႈလိတ်ႈ ဢမ်ႇၼၼ် ႁဝ်းၶႃႈတေႁူမ်ႈယူႇ ႁူမ်ႈသၢင်ႈ ၼႂ်းတူင်ႇဝူင်းၵဵင်းမႂ်ႇၼၼ်ႉ ၵူႈၵေႃႉၵူႈၽၢႆႇ ၸိူင်ႉႁိုဝ် ႁဝ်းၶႃႈၵေႃႈလႆႈလၢတ်ႈထိုင် တီႈပိူၼ်ႈၵူႈလူင် တင်းလွင်ႈႁူဝ်ၶဝ် ၽၢႆႇမၼ်ႈၵုမ်းၸိုင်ႈမိူင်း ၽၢႆႇတပ်ႉသိုၵ်းၶဝ် ၽၢႆႇၸဝ်ႈၼႃႈတီႈတမ်းရူတ်ႇၶဝ် ၵေႃႈႁၼ်ဝႃႈ ဢၼ်ၸႃႉၸိူဝ်းၼႆႉ ႁဝ်းၶႃႈထုၵ်ႇလီပၵ်းဢုပ်ႇၵုမ် ၼင်ႇႁိုဝ်တေပဵၼ်ပိူင်ႁဵတ်းသၢင်ႈ ပွတ်ႇပႅတ်ႈ လွင်ႈပၼ်ႁႃ ဢၼ်ပဵၼ်မႃးယူႇၼၼ်ႉ ၵူႈၵေႃႉၵေႃႈ တေလႆႈမႃးတၢင်ႇလၢတ်ႈလႄႈဝႃႈ ဢၼ်ပိူၼ်ႈၸဝ်ႈၵဝ်ႇထူပ်းၵေႃႈလီ လႆႈငိၼ်းမႃးၵေႃႈလီ သမ်ႉပိူၼ်ႈတေမီးၶေႃႈၸီႉၼမ်းၸီႉၼႄ တမ်းပိူင်ႁဝ်းၶႃႈတေပႆၵႂႃႇမိူဝ်းၼႃႈၼၼ်ႉ ဢၼ်ၼၼ်ႉမၼ်းပဵၼ်လွင်ႈဢၼ်ႁဝ်းၶႃႈဝႆႉပဵၼ်လွင်ႈယၢၼ်သုင်သုတ်း တႃႇတေမႃးၵၼ်ၼႂ်းဝၼ်းမိူဝ်ႈၼႆႉ။ ပူၼ်ႉမႃးမိူဝ်ႈႁၢင်လိူၼ်ၸုၼ်ၼၼ်ႉ ၸုမ်းၵူၼ်းၼုမ်ႇၸုမ်းၼိုင်ႈ ပႃးမိတ်ႈပႃးလႅဝ်းလႄႈ ပိူၼ်ႈႁွင်ႉဝႃႈ ၸုမ်းသမူရၢႆး ဢၼ်လႆႈၽၢႆႇထၢင်ႇထိူမ်ဝႃႈ ပဵၼ်ပီႈၼွင်ႉတႆး ႁဵတ်းႁၢႆႉၸႃႉ လမ်းႁႅမ်ၵူၼ်းထႆး ၽွင်းၵၢင်ၶိုၼ်း ၼႂ်းၸႄႈဝဵင်းၵဵင်းမႂ်ႇလႄႈ ၸဝ်ႈၼႃႈတီႈထႆးၶဝ်ၵေႃႈ တီႉၺွပ်းၵူတ်ႇထၢမ်ၵူၼ်းတႆး ၵူႈၶမ်ႈၵူႈၶိုၼ်း။ ၽၢႆႇၼိုင်ႈ ၸုမ်းၵူၼ်းၼုမ်ႇထႆး ၸိူဝ်းဢမ်ႇႁၢၼ်ႉၸႂ်လွင်ႈၵူၼ်းတႆးႁဵတ်းႁၢႆႉသေ တွပ်ႇတႅၼ်းၶိုၼ်းၼိူဝ်ပီႈၼွင်ႉတႆးၵေႃႈမီး။ လွင်ႈၼႆႉ တုမ်ႉတိူဝ်ႉပီႈၼွင်ႉတႆး ၸိူဝ်းႁဵတ်းၵၢၼ်ၵၢင်ၶမ်ႈၵၢင်ၶိုၼ်း ပႃႇၼဝ်ႈတူဝ်ၼိုင်ႈ ယႃႇႁႂ်ႈၼဝ်ႈတၢင်းသႃႉၼႆသေ ၸင်ႇၸတ်းႁဵတ်းပၢင်ဢုပ်ႇၵုမ် ဝႃႈၼႆ။ တူၺ်းႁၼ်ထိုင်ဝႃႈ ပီႈၼွင်ႉတႆးႁဝ်းၶဝ် မၼ်းၵေႃႈၶဝ်လၢတ်ႈဝႃႈ မွင်မူႇၵေႃႈ မၼ်းဢမ်ႇၸႂ်ႈၵူၼ်းထႆးလႄႈ ႁဝ်းၶႃႈ မၼ်းဢမ်ႇၸႂ်ႈၵူၼ်းတႆးႁဝ်းၼႆၶႃႈဝႃႈ။ တီႈပၢင်ဢုပ်ႇၵုမ်ၼၼ်ႉ ပီႈၼွင်ႉတႆးၸိူဝ်းၶဝ်ႈႁူမ်ႈ တုၵ်းယွၼ်းဝႃႈ သိုဝ်ႇၶၢဝ်ႇထႆး ဢွၵ်ႇၶၢဝ်ႇလွင်ႈတႆး ယႃႇႁႂ်ႈၸွမ်းၽၢႆႇ ႁႂ်ႈယူႇၵၢင် ၽႂ်လႆႈႁဵတ်းၽိတ်းၵေႃႈ ႁႂ်ႈဢဝ်ၵေႃႉၼၼ်ႉ ယႃႇႁဵတ်းႁႂ်ႈပီႈၼွင်ႉတႆး ၸိူဝ်းမႃးႁဵတ်းၵၢၼ်ယူႇလီလီငၢမ်းငၢမ်း ထူပ်းတၢင်းယၢပ်ႇၽိုတ်ႇလိူတ်ႇမႆႈ။ ႁႂ်ႈယုၵ်ႉလိူၵ်ႈယႃႉပႅတ်ႈ ၾဵတ်ႉသ်ပုၵ်ႉ ဢၼ်လႆႈၸိုဝ်ႈဝႃႈ ยุทธการปราบไทยใหญ่ ဢၼ်မီးၵႂၢမ်းမၢႆဝႃႈ ၽဵဝ်ႈမူၺ်ႉတႆး။ ႁႂ်ႈပလိၵ်ႈထႆးၶဝ် ၸွမ်းပၵ်းပိူင်မၢႆမီႈ ယႃႇလွၵ်ႇငိုတ်ႈယွၼ်းငိုၼ်းပီႈၼွင်ႉတႆး ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ ပီႈၼွင်ႉတႆး ယင်းတွင်ႈထၢမ် ၵဵဝ်ႇၵၢၼ်ပႂ်ႉတီႉၺွပ်းပီႈၼွင်ႉတႆး လွင်ႈၽၢတ်ႉသ်ပွတ်ႉၸူဝ်ႈၶၢဝ်း လွင်ႈဝီႇသႃႇႁဵတ်းၵၢၼ် ၸဵမ်ၸိူဝ်းၼႆႉ။ มีโอกาสพบหน้าพบตากัน ที่จริงแล้วพี่น้องคนไทยเรามาอยู่ในเมืองไทยนะครับ โดยเฉพาะยิ่งเชียงใหม่เนี่ย ก็นักนะครับ แล้วก็แท้ๆ แล้วเนี่ยต้องบอกว่า ယၢမ်ႈၽူႈၵွၼ်းၸႄႈတွၼ်ႈမိူင်းၵဵင်းမႂ်ႇ ဢတိသွၼ် ၵမ်ၼိူတ်ႇသီရိ လၢတ်ႈဝႃႈ မၼ်းၸၢႆးၼႆႉ ပဵၼ်ၵူၼ်းမိူင်းၾၢင် ပဵၼ်ၸိူဝ်ႉသၢႆၶိူဝ်းတႆး။ ပုၼ်ႈၽွၼ်းမၼ်းၸၢႆးၼႆႉ တႃႇဢဝ်လွင်ႈႁူမ်ႇလူမ်ႈပီႈၼွင်ႉထႆး။ ပေႃးမႃးယူႇမိူင်းထႆးၵေႃႈ တေလႆႈႁူႉမၢႆမီႈမိူင်းထႆး တေလႆႈၸွမ်းမၢႆမီႈမိူင်းထႆး။ ပေႃးႁဵတ်းၽိတ်းၵေႃႈ တေႁဵတ်းၸွမ်းပၵ်းပိူင်ၵႂႃႇ။ ပၼ်ႁႃၸိူဝ်းပဵၼ်မႃးၼၼ်ႉၵေႃႈ တေႁူမ်ႈမိုဝ်းသေၵႄႈလိတ်ႈၵႂႃႇ။ လွင်ႈပီႈၼွင်ႉတႆးတၢင်ႇလၢတ်ႈမႃးၸိူဝ်းၼၼ်ႉၵေႃႈ ႁပ်ႉမၢႆဝႆႉ တေၵူတ်ႇထတ်းတူၺ်းၶေႃႈမုၼ်းသေ ႁႃတၢင်းၵႄႈလိတ်ႈပၼ်။ เรื่องนี้มันต้องมาพูดกัน มาช่วยหูเป็นตาช่วยกันนะครับ ผมก็เลยโทรหาให้ ၼၢႆးၶျႃႇတဵတ်ႉ ဝီႇရိယ တီႇရူဝ်ႇၵထမ်ႇ ၽူႈယႂ်ႇၵူၼ်းလူင်ၼႂ်းၸႄႈဝဵင်းၵဵင်းမႂ်ႇၵေႃႈလၢတ်ႈဝႃႈ ႁူင်းႁဵၼ်းၼႂ်းၸႄႈဝဵင်းၵဵင်းမႂ်ႇ တႃႇ 11 လင် တႆးမီး 60% တေႃႇ 70%။ ပေႃးၶဝ်ပူၼ်ႉၸၼ်ႉၵၢင် ပေႃး 6 ၵေႃႈ ပဵၼ်ၵူၼ်းထႆးႁႃႉ ၵူၼ်းတႆးႁႃႉ ဢၼ်ဝႃႈၼႆႉ ယႅၵ်ႈဢမ်ႇလႆႈယဝ်ႉ။ ပေႃးမႃးႁဵတ်းလွင်ႈႁၢႆႉၵေႃႈ ဢမ်ႇယႅၵ်ႈလႆႈဝႃႈ ပဵၼ်တႆးႁိုဝ်ထႆး။ မၼ်းၸၢႆးယင်းသိုပ်ႇလၢတ်ႈဝႃႈ ယွၼ်ႉဢမ်ႇႁူႉလိၵ်ႈလၢႆးလႄႈ ဢမ်ႇႁူႉမၢႆမီႈ ပေႃးဢမ်ႇႁူႉမၢႆမီႈၵေႃႈ တေၵူဝ်ၵႂႃႇၵူႈလွင်ႈ။ တေၸၢင်ႈႁေႃႈလူတ်ႉႁေႃႈၵႃးၽိတ်းပိူင် လွင်ႈႁဵတ်းဝတ်းႁဵတ်းဝႂ် တေႃႇဝတ်းတေႃႇဝႂ်ၸိူဝ်းၼႆႉၵေႃႈ တေၵႂႃႇၸၢင်ႈပိူၼ်ႈ။ လွင်ႈၼႆႉႁဵတ်းႁႂ်ႈၵိူတ်ႇၶိုၼ်ႈမႃး ၶေႃႇရပ်ႉသျိၼ်း လွင်ႈၵိၼ်ငိုၼ်းယဵတ်ႈမွၼ်။ ၵွပ်ႈၼၼ် ႁူင်းႁဵၼ်း ၵေႃးသေႃးၼေႃးၵေႃႈ မီးဝႆႉယဝ်ႉလႄႈ ႁႂ်ႈဢွၼ်ၵၼ်ၵႂႃႇႁဵၼ်း။ တၢင်တူဝ် လႆႈဝႃႈ တၢင်တူဝ်ပီႈၼွင်ႉတႆးၶႃႈ တင်းမူတ်းတင်းသဵင်ႈ ဢၼ်ၼႆႉ ၸိူင်ႉၼႆၼႃႇၶႃႈ။ ပေႃးပဵၼ်တၢင်တူဝ်ၶႃႈ ပေႃးလႆႈႁူႉထိုင်ဝႃႈ လွင်ႈလီလွင်ႈႁၢႆႉ ပဵၼ်ႁဝ်းၵေႃႈ လႆႈသိုပ်ႇႁဵတ်းၵၢၼ်ၵႂႃႇ တၢင်းတူဝ် တႃႇႁူမ်ႈမိုဝ်းတင်းၸဝ်ႈၼႃႈတီႈထႆးသေ ၵႄႈလိတ်ႈပၼ်ႁႃၸိူဝ်းပဵၼ်မႃးလႄႈ ႁႄႉၵင်ႈယႃႇႁႂ်ႈပဵၼ်မႃးပၼ်ႁႃထႅင်ႈၼၼ်ႉ ၶွတ်ႇၽွတ်ႈၵုမ်ႇၵူၼ်းတႆး ပိူဝ်ႈတႃႇၵပ်းသၢၼ်တင်းၾၢႆႇၸဝ်ႈၼႃႈတီႈ ဢၼ်ပႃးၽူႈတၢင်တူဝ်တႆး 10 ၵေႃႉ။ ပေႃးဝႃႈ ၵမ်ႈၼမ်ပီႈၼွင်ႉတႆးၶႃႈ ယူႇတီႈလႂ် ၵမ်ႈၼမ်ၵေႃႈ မႃးႁဵတ်းၵၢၼ်ႁဵတ်းငၢၼ်းၼေႃႈ ၵမ်ႈၼမ်ၵႂႃႇ ႁူဝ်ပၢင်ႇၶႂ်ႈမီးမွၵ်ႈ 80 90 ဢၼ်ၸႃႉမႃးပဵၼ်ၵူၼ်းထႆးတႄႉဝႃႈၼႆၵေႃႈ သမ်ႉဢမ်ႇမီး။ ၵွပ်ႈၼၼ်လႄႈ ဢၼ်မႃးယူႇႁဵတ်းၵၢၼ်ႁႅင်းငၢၼ်းၼႆႉၵေႃႈ ႁႂ်ႈပွင်ႇၸႂ် ပိူၼ်ႈဝႃႈ တႆးႁဝ်းၶႃႈ မၼ်းပဵၼ်ၵၼ် ၵူၺ်းၵႃႈ တႆးႁဝ်းၶႃႈၼၼ်ႉ ၸွႆႈၵၼ် တိုဝ်ႉၸၼ်ၵၼ်ၵႂႃႇ မၼ်းတေလႆႈ ၼင်ႇႁိုဝ်တေလူတ်းယွမ်းပႅတ်ႈ လွင်ႈဢၼ်လီ ၼႂ်းၸုမ်းၵူၼ်းၼၼ်ႉ ၵူႈၵေႃႉမီးၵူႈၵေႃႉ ယႃႇပေဝႃႈ မၼ်းၸႂ်ႈႁဝ်းၶႃႈ မၼ်းပဵၼ်ၵူၼ်းသၢမ်သီႇၵေႃႉၵူၺ်း။ ၵူၺ်းမိူဝ်းၼႃႈၼၼ်ႉ ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ၵူၼ်း တေလႆႈႁူမ်ႈမိုဝ်းသၢၼ်မိုဝ်းၵၼ်ၵႂႃႇ တွၼ်ႈတႃႇတႆးႁဝ်းၶႃႈ။